ႁႄႇလူဝ်ႇ မႂ်ႇသုင်ၶႃႈ မႃးမၢင်ႇ မႄႈထပ်း ဢူဝ်ႈ ၼီႈဢႃႈ မႄႈထပ်း ၼီႈဢႃႈ သမွၼ်ႇတႄႉၵေႃႈ ပႅပ်ႉ ပပ်ႉပႅပ်ႉ ပီႈႁဝ်းတေလႆႈႁူႉလွင်ႈၶၢဝ်ႇၼႃႇ မိူဝ်ႈၵႆႈပီႈႁဝ်းႁႅင်းဝႆႉ တုမ်ႇ သမွၼ်ႇမႃးမူတ်းမူတ်း ၵမ်းမၼ်းၵေႃႈလႆႈ သမွၼ်ႇတႆးၵေႃႉမႃးၼမ်တူဝ်ၼိုင်ႈၶႃႈ။ ဢူဝ်ႇၶေႇ မႃးၼႃႈႁဝ်း ၸုမ်းႁဝ်း ဢုပ်ႇၵွၼ်ႇလႆႈပဵပ်ႇ တုမ်ႇ တုမ်ႇ ႁူၺ်ႇ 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 တွင်ႈပၢတ်ႇႁိၼ်ၶႃႈ။ ဢဝ်ၵႄႈလႃႇဝႃႈ။ ပိဝ်ႉ ပိဝ်ႉ ၶႃႈ ၶႂ်ႈၵေႃႈၶႃႈ ပွႆႇၾႆးၶႃႈ ယွၼ်းပွႆႇၽွင်ႈ လၢင်ႉငဝ်းၶႃႈ။ ဢူၺ်း ၺႃးသမၼ်းယိုဝ်း မၼ်းပဵၼ်လႆႈႁူႉလွင်ႈဢဝ်ၼႃႇ ၸုမ်းၸိူင်ႉၼႆ ตึง ဢူၺ်း ယွမ်းဢိတ်းၵၼ်လႃႇဝႃႈ။ ဢဝ်ၾႆးၵႂႃႇၵိၼ်ၼႃႇ တဵမ်တဵမ်။ ဢိူဝ်ႈ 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 ဢူဝ်ႈႁူဝ်ႈ မၼ်းပိတ်းဢႃႈ ပိတ်းၶႃႈ။ ဢူဝ်ႈ ဝႃႈႁိုဝ်ပီႈ လၢပ်ႈႁႅင်ႇမိူင်းငရၢႆး။ ဢူဝ်ႈ ၶွင်တႆးၵွင်ႁႅင်းဢႃႈ ၶွင်သမွၼ်းမႃးႁႅင်းဢႃႈ။ ဢူဝ်ႈႁူဝ်ႈ တဵမ်တဵမ် ၸႂ်ယဵၼ် ၸႂ်ယဵၼ်။ တၢႆ ႁႃႉ ႁႃႉ ၺႃးတႆးၵေႃႉၶႃႈ မၢင်တၢႆဢႃႈ။ ၶွပ်ႈၸႂ်တႆးၵေႃႉတင်းသွင် တီႈမႃးၸွႆႈၶႃႈ ၼႂ်းဝၼ်းမိူဝ်ႈၼႆႉ။ ဢိုပ်း ဢမ်ႇမီးပဵဝ်ၶႃႈ သွင်ၼၢင်းတႄႉၶႃႈ လူင်းမိူင်းငရၢႆးဢဝ်ၼႆႉၼႃႇ။ ဢူဝ်ႈ ၸႅၵ်ႇၶႅမ်ႉတႄႉတႄႉၼၼ်ႉယဝ်ႉ။ 2 ၼႃးထီးၵေႃႈ ပႄႉယဝ်ႉ။ ဢူဝ်ႇၶေႇ မႂ်ႇသုင်ၶႃႈ ၺႃးၵၼ်ၶလိပ်ႉၼႃႈ ၶလိပ်ႉမႂ်ႇၼႃႇ။ ပၢႆး ဝူး။